ၶွင်လီၵဝ်ႈမဵဝ်း တီႈႁဵတ်းႁႂ်ႈၵူၼ်းဢမ်ႇမီးဝၼ်းၵၢၼ်ႉ ထွမ်ႇတၢင်းၼႆႉၶႃႈ။ ၼိုင်ႈ လွင်ႈၼပ်ႉယမ် ဢွင်ႇပေႉၸႂ်ၽူႈယႂ်ႇ။ ပေႃးႁဝ်းမီးလွင်ႈၼပ်ႉယမ်ၼႆ ၽူႈယႂ်ႇၵေႃႈ တေႁၼ်ၸႂ်ႁဝ်းၼၼ်ႉၼႃႇၼႃႇ၊ တေလူႁဝ်းၼၼ်ႉ တေမဵတ်ႉတႃႇတေႃႇႁဝ်းၼၼ်ႉၼႃႇ။ သွင် လွင်ႈမီးၼမ်ႉၸႂ် ဢွင်ႇပေႉၸႂ်ဢူၺ်းလီ။ ပေႃးပဵၼ်ၵူၼ်းမီးၼမ်ႉၸႂ်ၼႆ ၽႂ်လႄႈတေဢမ်ႇၶႂ်ႈၵေႃႉ။ သၢမ် လွင်ႈယဵၼ်ႇငႄႈ ဢွင်ႇပေႉၸႂ်ၵူၼ်း။ ပေႃးႁဝ်းမီးလွင်ႈယဵၼ်ႇငႄႈၼႆ ၶဝ်ႈၵႄႈၵူၼ်းတင်းၼမ် ပိူၼ်ႈၵေႃႈတိုၼ်းဢႃႇၼႃႇႁဝ်းၼေႃႈ။ သီႇ လွင်ႈမဵတ်ႉတႃႇ ဢွင်ႇပေႉၸႂ်သတ်ႉတဝႃႇ။ ပေႃးမီးၸႂ်မဵတ်ႉတႃႇၼႆ သတ်ႉတဝႃႇတီႈလႂ်လႄႈ တေဢမ်ႇယူႇၸွမ်းႁဝ်းလႆႈ၊ တေဢမ်ႇၶႂ်ႈယူႇၸွမ်းႁဝ်း။ ႁႃႈ လွင်ႈသိုဝ်ႈယူဝ်း ဢွင်ႇပေႉၸႂ်ၵူၼ်း။ ၵူၼ်းၵေႃႉလႂ်လႄႈ ဢမ်ႇၸိူၵ်ႈလႃႇ ၵူၼ်းသိုဝ်ႈၵူၼ်းယူဝ်း။ ၵွပ်ႈၼၼ် ပေႃးမီးၸႂ်သိုဝ်ႈယူဝ်းၼႆတႄႉ တိုၼ်းလႆႈၸႂ်ၵူၼ်းၵႂႃႇဝႃႈၵူႈၵေႃႉ။ ႁူၵ်း လွင်ႈႁၵ်ႉ ဢွင်ႇပေႉၸႂ်ယၢၼ်ႇသူႇ။ ယၢၼ်ႇသူႇၶႂ်ႈႁၢႆႉတၢၼ်ႇလႂ်ႁၢႆႉ ၵူၺ်းပေႃးႁဝ်းမီးၸႂ်ႁၵ်ႉၸႂ်ပႅင်းၼႆတႄႉ မူတ်ႉမႅင်းၵေႃႈယင်းယွမ်းဢေႃႈ ၼႃႇ။ ယၢၼ်ႇသူႇၵေႃႈ မၼ်းၵေႃႈပဵၼ်ၵူၼ်းၵေႃႈလူး။ ၵွပ်ႈၼၼ် ပေႃးမီးၸႂ်ႁၵ်ႉလႄႈၸႂ်ပႅင်းၼႆ ယၢၼ်ႇသူႇၵေႃႈ မေႃဢူၼ်ႈမေႃဢွၼ်ႇမႃးလႆႈ။ ၸဵတ်း လွင်ႈထွမ်ႇၵႂၢမ်း ဢွင်ႇပေႉၸႂ်ၶူးသွၼ်။ ပေႃးမေႃထွမ်ႇသူပ်းဢဝ်ၵႂၢမ်းၼႆ ၶူးသွၼ်ၵေႃႈလႆႈတဵမ်ႁၵ်ႉ လုၵ်ႈႁဵၼ်းၼႆႉၼေႃႈ။ ပႅတ်ႇ လွင်ႈႁူႉၵုင်ႇမုၼ် ဢွင်ႇပေႉၸႂ်ပေႃႈမႄႈ။ ပေႃးႁဝ်းပဵၼ်ၵူၼ်းတီႈႁူႉၵုင်ႇႁူႉမုၼ်ၼႆႉ ပေႃႈမႄႈၵေႃႈလႆႈတဵမ်ႁၵ်ႉ။ ၵဝ်ႈ လွင်ႈဢူတ်းယိူၼ်ႉမၼ်ႈၵိုမ်း ဢွင်ႇပေႉၸႂ်တူဝ်ၵဝ်ႇ။ ၵူၺ်းၵႃႈ ပေႃးႁဝ်းမီးလွင်ႈဢူတ်းယိူၼ်ႉၼႆ မီးလွင်ႈမၼ်ႈၵိုမ်းၼႆတႄႉ ႁဝ်းတေဢွင်ႇပေႉၸႂ်တူဝ်ၸဝ်ႈၵဝ်ႇမၼ်းၼေႃႈ။ ၽူႈဢွင်ႇပေႉတီႈတႄႉၼၼ်ႉၼႆ ဢွင်ႇပေႉႁႂ်ႈမၼ်ႈၵိုမ်းလႄႈမီးတၢင်းသိူဝ်း။ ဢၼ်ၼႆႉပိူၼ်ႈႁွင်ႉ ၽူႈဢွင်ႇပေႉတီႈၸႅတ်ႈမၢၼ်ၼႆၼေႃႈ။ လူဝ်ႇဢွင်ႇပေႉႁႂ်ႈမၼ်ႈၵိုမ်း ယဝ်ႉၵေႃႈမီးတၢင်းသိူဝ်း။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။